ၼႆဝႃႈၸိူင်ႉၼႆ ၵေႃႈပိုၼ်းတႆးတင်းပႆႇလႆႈလၢတ်ႈ ၶႃႈၶႂ်ႈလၢတ်ႈပႃးပိုၼ်းၼႃႇ ၼေႃႈ။ ပေႃးလၢတ်ႈပႃးပိုၼ်းၼၼ်ႉၵေႃႈ ႁဝ်းၶႃႈတေႁူႉလွင်ႈဝႃႈ ဢေႃႈ မိူဝ်ႈၼၼ်ႉဢမ်ႇငိူဝ်ႈမႃးလူး၊ မိူဝ်ႈလဵဝ်ၶဵဝ်ပၢၼ်ႁဝ်းမႃးၸွင်ႇငိူဝ်ႈ၊ ပၢၼ်ၸဝ်ႈၾႃႉၶဝ်ဢွၼ်ႁဝ်းငိူဝ်ႈၼႆ မၢင်ၸိူဝ်းတေထၢင်ႇၸိူင်ႉၼႆ။ ယႃႇပေဝႃႈၸိူင်ႉၼႆ။ မိူဝ်ႈလဵဝ် မၢၵ်ႇၵဵင်သၢင်းၽေႃး မၢၵ်ႇၵဵင်ယႂ်ႇၼႆႉ ၸဝ်ႈၾႃႉမိူင်းယႂ်ႇၼႆႉ ၵႂႃႇဢဝ်တၢင်ႇဝၢၼ်ႈမိူင်းမႃး တေႃႇတီႈမိူင်းသိင်ႇၵပူဝ်ႇမႃး မၢင်ၸိူဝ်းၸင်ႇဝႃႈ မၢၵ်ႇၵဵင်သိင်ႇၵပူဝ်ႇ။ ပေႃးမႃးၽႃႇ မိူဝ်ႈၼၼ်ႉ မၢၵ်ႇၵဵင်မိူင်းတႆးႁဝ်းၼႆႉ မီးတႃမေႃမၢတ်ႇသူဝ်း၊ မၢၵ်ႇၵဵင်ၼႆႉ လုၵ်ႈယႂ်ႇ ၼမ်ႉမၼ်းဢိူဝ်ႈ ၵိၼ်ဝၢၼ်သေဢမ်ႇဢႃး မၼ်းတႃမၼ်းဢမ်ႇမၢတ်ႇလႄႈ မၢၵ်ႇၵဵင်ၼႆႉ တေႃႇထိုင်မိူဝ်ႈလဵဝ်ၼႆႉ ဢၼ်ၵူၼ်းမိူင်းႁဝ်းတႄႇဢဝ်သွင်ၵႄးၶဝ် ၼမ်ႉပႅၼ်ႈၶဝ် လႆႈၽုၵ်ႇလႆႈၶၢႆတေႃႇမိူင်းၶႄႇၸိူဝ်းၼႆႉတင်းမူတ်းၼႆႉ မၢၵ်ႇၵဵင်ဢၼ်ၵိၼ်လီၼႆႉ ယွၼ်ႉၵွပ်ႈပိူဝ်ႈၸဝ်ႈၾႃႉၶဝ်ၵႂႃႇဢဝ်မႃး။ ဢႃလူးလုၵ်ႈယႂ်ႇ မိူဝ်ႈၼၼ်ႉ ဢႃလူးၽုၵ်ႇမိူင်းတႆးၼႆႉ ႁူဝ်ယၢင်ႉၼႆႉ ၽုၵ်ႇမိူင်းတႆးၼႆႉ လႆႈတၢင်ႇႁိူဝ်းသၢင်းၽေႃးႁေ ၶူပ်ႇပီၶူပ်ႇပီၼႆႉ တၢၼ်ႇမၼ်းဢၢၼ်ႇႁဵင် သူင်ႇၽႅဝ်မိူင်းဢိၼ်ႇတူဝ်ႇၼီးသျႃး တင်းမိူင်းဢိၼ်ႇတိယႃး ဢႃလူးၼႆႉ တႆးႁဝ်းလႆႈၶၢႆၵိၼ်တေႃႇၼွၵ်ႈမိူင်း ယွၼ်ႉၸဝ်ႈၾႃႉၶဝ်ၵႂႃႇဢဝ်ၸိူဝ်းမၼ်းမႃး။ ယႃႈလႅၼ်လုတ်ႇ ယႃႈၶၼ်းဝၢၼ် မႃးၽုၵ်ႇတီႈလၢင်းၵိူဝ်းၼၼ်ႉၵေႃႈ ၸဵမ်မိူဝ်ႈပၢၼ်ၸဝ်ႈၾႃႉၶဝ်ၵႂႃႇဢဝ်မႃး။ မိူဝ်ႈလဵဝ်ႁဝ်းၶႃႈဢွၵ်ႇ မၢၵ်ႇၶဝ်ႈတဝ်ႈၼမ်ႉတီႈ ထိူၼ်ႇႁႆႈလွၵ်းၼႃးမိူင်းႁဝ်းၼႆႉ ပေႃးဝႃႈမိူၼ်ၸိူင်ႉမၢၵ်ႇမူင်ႈႁိုဝ် မၢၵ်ႇလၢင်းႁိုဝ်ၼေႃႈ ပေႃးမၼ်းၼမ်ၼႆ ပေႃးမၼ်းလိူင်ၼႆ ပွႆးၸႃးၶဝ်ဢမ်ႇပၼ်ၶိုၼ်းၼႆ ယုၵ်ႉပၼ်ၶၼ်မၼ်း။ ၶဝ်ႈၶႄႇၶဝ်ႈၵၢပ်ႇၼႆႉၵေႃႈၸိူင်ႉၼႆ။ မိူဝ်ႈၼၼ်ႉၼႆႉ ၸဝ်ႈၾႃႉၶဝ်ဝူၼ်ႉႁၼ်ၽွၼ်းၽၢၼ်ႇႁိုဝ်လႃႇၼႆ ၶဝ်ႁၼ်ထိုင်ၼႆလႄႈ ဢေႃႈ မၢၵ်ႇၵေႃႈဢၼ်ဢွၵ်ႇမိူင်းႁဝ်း မၢၵ်ႇၵဵင်ဢၼ်ဢွၵ်ႇမိူင်းႁဝ်းၼႆႉ ပေႃးၶၢဝ်းမၼ်းလိူင်ႇ ၶၢဝ်းၼႂ်းဝႃႇၼႆႉ ယႃႇပေႁႂ်ႈမၼ်းၼႆႉ လဝ်ႈပူၼ်ႉၵႂႃႇၼႆ ၸင်ႇမေႃမႃးႁဵတ်းၵွၵ်းသေၶၢႆဢေႃႈ။ ၼႂ်းမိူင်းမၢၼ်ႈ ၽွမ်ႉႁူမ်ႈပတ်းပိုၼ်ႉၼႆႉ ပႆႇမီးၵွၵ်းသႂ်ႇမၢၵ်ႇၼၼ်ႉ ၸဝ်ႈၾႃႉၶဝ်ဢွၼ်ႁဵတ်း ၵွၵ်းမၢၵ်ႇၼႆႉ ႁဵတ်းဢွၼ်တၢင်း။ လႅၼ်းယႃႈ ဢၼ်သူင်ႇလႆႈၼွၵ်ႈမိူင်း ပေႃးသုတ်ႇမႃး ဢၢႆၵေႃႈႁိုၼ်ႁွမ်လူင်ဝႆႉၵေႃႈ မိူင်းႁဝ်းဢေႃႈ။ ဢႃလူး လႆႈၶၢႆတေႃႇၼွၵ်ႈမိူင်း၊ မၢၵ်ႇၵဵင် ဢၼ်ႁဵတ်းၸိူဝ်းၼႆႉ ပဵၼ်ပၢၼ်ၸဝ်ႈၾႃႉၶဝ်ႁဵတ်းမႃး။ မၼ်းသမ်ႉႁၢႆၵႂႃႇလႂ်လႃႇ ယုင်ႇၸၢၵ်ႈၸိူဝ်းၼႆႉ။ တႄႇဢဝ် 1964 ဢူးၼေႇဝိၼ်းၼႆႉ ၸင်ႇဝႃႈ ယုင်ႇၸၢၵ်ႈၼႆႉ ဢမ်ႇၵိုင်ႇတၢၼ်ႇမိူင်းတႆးသူၼႆ ၽဵဝ်ႈဢဝ်ယုင်ႇၸၢၵ်ႈမၼ်း တေႃႇမၼ်းၼႆႉ ဢမ်ႇဝႆႉၼႃႇ၊ ဢဝ်ၵႂႃႇဝႆႉတီႈလႅင်းတႅတ်ႉတႃႇသီႇဢေႃႈ။ ယုင်ႇၸၢၵ်ႈဢၼ်ႁဵတ်းလႅၼ်းယႃႈၼၼ်ႉ ၽဵဝ်ႈဢဝ်တီႈလၢင်းၶိူဝ်း ၵႂႃႇဝႆႉပႅတ်ႈမိူင်းယၢင်ႇၵုင်ႇဢေႃႈ။ မိူင်းတႆးၼႆႉ ဢမ်ႇၸႂ်ႈတီႈဢၼ်တေလႆႈမီးယုင်ႇၸၢၵ်ႈ။ ၶေႃႈၵႂၢမ်းၼႆႉၵူၺ်း လူလၢႆမိူင်းႁဝ်းၵႃႈႁိုဝ် ပေႃးမႃးဝူၼ်ႉ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈလူဝ်ႇလႆႈႁၼ်ဢၼ်လီဢၼ်ၸႃႉ ပိုၼ်းဝၼ်းလင်ၼၼ်ႉသေမႃး။ သင်ပေႃးၸိူင်ႉၼႆ ႁဝ်းဢုပ်ႇၵူၺ်းၶိုၼ်း တႃႇဢဝ်လွင်ႈလိၵ်ႈလၢႆးတႆးႁဝ်း ႁႂ်ႈသွၼ်ၼႂ်းႁူင်းႁဵၼ်း၊ လိၵ်ႈလၢႆးႁဝ်း ႁႂ်ႈသွၼ်ၼႂ်းမိူင်းႁဝ်း။ ဢၼ်ၶႃႈဝႃႈယူႇ ႁူင်းႁဵၼ်းၼႆႉ ဢမ်ႇၸႂ်ႈဝႃႈ ႁူင်းႁဵၼ်းလူင်ပွင်ၸိုင်ႈမဵဝ်းလဵဝ်ၼႃႇ။ ထိုင်ဝႃႈ ၵျွင်းဢူၵ်းၼၼ်ႉ ၸႂ်လီလႄႈ ႁႂ်ႈသွၼ်ပႃးၼႆ မိူဝ်ႈလဵဝ် ၶဝ်ၵေႃႈပေႃႉလိၵ်ႈဢႃႈ၊ ႁဝ်းၶႃႈၵေႃႈ ပေႃႉဝႆႉ 50,000 ပပ်ႉ။ ပေႃးပၢတ်ႇတီႈမႃး ၼႂ်း 4-5 ဝၼ်းၼႆႉ ၵေႃႈလီမႃး၊ ႁဝ်းၶႃႈတေသူင်ႇမႃးမၼ်း။ ဢၼ်ၼၼ်ႉၼႆႉ တေပဵၼ်လိၵ်ႈႁူမ်ႈတူဝ် ၵႂၢမ်းႁူမ်ႈၶေႃႈ သွၼ်မိူင်းတႆးပတ်းပိုၼ်ႉ ဢၼ်ပပ်ႉလိၵ်ႈၼႆႉ။ ၵွပ်ႈပိူဝ်ႈသင်ၼႃႇ ၼႂ်းၵႄႈၼႆႉ မၼ်းသမ်ႉမီးပပ်ႉလိၵ်ႈ ဢၼ်ပွမ်မၼ်းၼႃႇလူး၊ သမ်ႉမီးဝႃႈ ဢၼ်တေပၼ်လၢႆ ၼႆၵွၼ်ႇၼေႃႈ။ ၼင်ႇႁိုဝ် ႁူဝ်ၸႂ်တႆး တေႃႇသွၼ်လိၵ်ႈတႆး တင်းပဵၼ်သွင်ဢၼ်ၼႆႉ ႁဝ်းၶဝ်တေဢမ်ႇႁၼ်ထိုင် ပိူၼ်ႈသမ်ႉပေႃးၽႅၼ်ႁႂ်ႈၸတ်းဝႆႉဢႃႈ။ မၢင်ၸိူဝ်းသမ်ႉ ၸူမ်းသေ လႅၼ်ႈၸွမ်းလွင်ႈဢၼ်တေႁွႆးၸတ်းၼၼ်ႉ ႁႂ်ႈမၼ်းတႅၵ်ႇ တႅၵ်ႇ တႅၵ်ႇ တႅၵ်ႇၵႂႃႇ။ ဢၼ်ၼႆႉ ပေႃႈမႄႈတင်းသဵင်ႈၼႆႉ ၼွၵ်ႈသေၵၢၼ်မိူင်းၼၼ်ႉ ၵၢၼ်ၸိူဝ်ႉၶိူဝ်း ဢၼ်တေႁၼ်ဝႃႈ ပေႃးလိၵ်ႈၸတ်းၵေႃႈ ၵႂၢမ်းတႆးၼႆႉတႅၵ်ႇ။ ႁဝ်းၶႃႈတေလႆႈႁၼ်ပႃးၸွမ်းၸိူင်ႉၼႆ။ ၸင်ႇဝႃႈ ဢၼ်ၸိူဝ်းမႃးၵႆႈ ဢၼ်လွင်ႈပဵၼ်သုၼ်ႇၸိူဝ်းၼၼ်ႉ ဝႆႉသေၵွၼ်ႇၼေႃႈ။ ဢၼ်မိူဝ်ႈလဵဝ် ႁဝ်းၶႃႈလူဝ်ႇလႆႈပွင်ႇဝႃႈ လွင်ႈၵၢၼ်သွၼ်ၵၢၼ်ႁဵၼ်းၼႆႉတႄႉ ဢမ်ႇၶႂ်ႈႁႂ်ႈပေႃႈမႄႈႁဝ်းၶဝ် ဝႆႉမဝ်မႃ ဝႆႉၼၵ်းဝႆႉၼႃဢၼ်ၼိုင်ႈဢေႃႈ။ ၼႂ်းဝၢၼ်ႈၼႂ်းသူၼ်ၵူႈတီႈ တွင်ႈမီးလႆႈ ႁူင်းႁဵၼ်းလူင်ပွင်ၸိုင်ႈၵေႃႈ ၶတ်းၸႂ်ႁဵတ်းလူၺ်ႈႁူင်းႁဵၼ်းတႆး။ ပေႃးဝႃႈၸိူင်ႉၼၼ် တေလႆႈမီးတၢင်းယၢပ်ႇမႃးသၢမ်မဵဝ်း။ ၽႂ်တေသွၼ်ဢဝ်လႄႈ ၽႂ်တေသွၼ်ပၼ် သမ်ႉတေသွၼ်တီႈလႂ် တေမီးမႃးသၢမ်တီႈ တၢင်းယၢပ်ႇၽိုတ်ႇမၼ်း။ သၢမ်ဢၼ်ၼႆႉ မႃးၵႆႈၶႃႈဝႃႈၼႃႇ မိူင်းဢႃႇၾရိၵ ပိူၼ်ႈၵႆႉယူႇတႂ်ႈတူၼ်ႈမႆႉၺွင်ႇမႆႉႁူဝ်ငေႃႉ တင်းသွၼ်ပၼ်။ ႁဝ်းလူဝ်ႇမီးၵၢင်ၸႂ်ၶႂ်ႈႁဵတ်းတူဝ်ထူပ်းဢႃႈ။ မႂ်ႇသုင်ဢၼ်ဝႃႈၼၼ်ႉ ပေႃးတင်းဢမ်ႇပႃးၵၢၼ်ယုၵ်ႉလဝ်ႈလိၵ်ႈလၢႆးတႆး ႁႂ်ႈၸႂ်ႉမႃးၼႂ်းၸူဝ်ႈပၢၼ်ႁဝ်းၵူႈဝၼ်းဝၼ်း၊ ဢမ်ႇဢဝ်လိၵ်ႈလၢႆးတႆး ၸႂ်ႉမႃးၼႂ်းၵၢၼ်သိုၵ်းၵၢၼ်မိူင်း ၶိုၼ်ႈယႂ်ႇမႂ်ႇသုင်တႃႇတႆး ဢမ်ႇပဵၼ်လႆႈ။ ၶႃႈတေတိုၼ်းႁတ်းဝႃႈၼႆႉ ပေႃးတင်းဝႃႈ ဢမ်ႇပႆႇဢဝ်လိၵ်ႈလၢႆးတႆး ၸႂ်ႉတိုဝ်းမႃးလႆႈၼႂ်း ၵၢၼ်သိုၵ်းၵၢၼ်မိူင်း ၵၢၼ်ပိင်ႇၺႃႇ ၵၢၼ်တၢင်းႁူႉ ၵၢၼ်ၸူဝ်ႈပၢၼ်ႁဝ်းၵူႈဝၼ်းၵူႈဝၼ်း တႄႇဢဝ်ၵၢၼ်ၵႃႉၵၢၼ်ၶၢႆႁဝ်း ပေႃးႁဝ်းဢမ်ႇပႆႇဝႃႈ တႅမ်ႈမၢႆတင်းသဵင်ႈ ၸႃႇရၢင်းၽၢႆႇတႆးၼႆႉ တႆးၶိုၼ်ႈယႂ်ႇမႂ်ႇသုင်ၼႆႉ ပဵၼ်လႆႈ။ ၵွပ်ႈၼႆ မႂ်ႇသုင် မႂ်ႇသုင် ဢၼ်ဝႃႈယူႇၼႆႉ ယႃႇပေႁႂ်ႈယဝ်ႉတီႈသုတ်းသေ ႁႂ်ႈပဵၼ်တူဝ်ထူပ်း ၶိုၼ်ႈယႂ်ႇမႂ်ႇသုင်မႃးၼႃႇ။ ၽႂ်တေႁဵတ်းၼႆ ၸိူဝ်းသူၸိူဝ်းႁဝ်း ပေႃးပွင်ႇၸႂ် လုၵ်ႉတီႈၵၢၼ်ငၢၼ်း ဢၼ်ငၢႆႈငၢႆႈသေ ႁဵတ်းလႆႈၵႂႃႇၶႃႈဢေႃႈ။ ႁဵတ်းတူဝ်ထူပ်း ႁဵတ်းမိူဝ်ႈလဵဝ် ပဵၼ်မိူဝ်ႈလဵဝ်ၶႃႈဢေႃႈ။ ၵေႃႈၼႆ ၽႂ်ၵေႃႈတေသွၼ်ပၼ်လႄႈ ၽႂ်သမ်ႉတေသွၼ်ဢဝ်။ ႁဝ်းမီးလုၵ်ႈလၢၼ်တႆးႁဝ်း ဝၢၼ်ႈၼွၵ်ႈၼႃးပၢင်ႇၶႃႈယဝ်ႉ။ ႁဝ်းဢမ်ႇမီးတၢင်းယုမ်ႇယမ် ၼိူဝ်ၼႃႈၵၢၼ်လိၵ်ႈလၢႆးတႆးႁဝ်း။ လၢတ်ႈသိုဝ်ႈသိုဝ်ႈ လုၵ်ႈသူယူႇဝၢၼ်ႈၼွၵ်ႈၼႃးပၢင်ႇ ဢွင်ႇသီႇတၢၼ်းမႃး သူတေႁဵတ်းၵၢၼ်ၶုၼ်လုမ်းဢၼ်လႂ်လႄႈ လူင်ပွင်ၸိုင်ႈၼႂ်းၵမ်ႇၽႃႇဢၼ်လႂ် တေပၼ်ၵၢၼ်ႁႂ်ႈလုၵ်ႈသူ ၸွင်ႇတေဢဝ်လိၵ်ႈမၢၼ်ႈဢၼ်မေႃၼၼ်ႉ ၸႂ်ႉၵိၼ်ၸွမ်းမၼ်းလႆႈၼႆ ဝူၼ်ႉတူၺ်းလူး ဢွင်ႇသီႇတၢၼ်း ၽွင်းႁဵတ်းလူင်ပွင်ၸိုင်ႈၼႃႇ ဢၢႆႈတူဝ်ယႃႉၼႃႇ ဢွင်ႇပႅတ်ႇတၢၼ်း ၶုၼ်ၵေႃႉလႂ်တေဢဝ်လုၵ်ႈသူဝႆႉပၼ်ၵၢၼ်တီႈၼၼ်ႈ။ ယွၼ်ႉၵွပ်ႈဝႃႈ ပိူင်မိူင်းၸဵမ်မိူဝ်ႈ 1948 မိူဝ်ႈဢဝ်လွတ်ႈလႅဝ်းသဝ်းၶေႃၼၼ်ႉ ၶုၺ်ႈမႃး ၺၢမ်ႉမႃး လႆႈပဵၼ်မႃး ၺႃးၶုၼ်ဢမ်ႇႁူမ်ႈႁၢင်ႈဢေႇ ၶုၼ်တူၺ်းသုၼ်ႇတူဝ် ၶုၼ်ၸႂ်ၵူတ်ႉသေ တဵၵ်းတဵင်ၵူၼ်းမိူင်းမႃးဝႆႉလႄႈ ဢွင်ႈတီႈငိုၼ်းယဵၼ်ၼၼ်ႉ လႆႈပဵၼ်သဵင်ၵွင်ႈတႅၵ်ႇမႃး လွင်ႈဢမ်ႇၽဵင်ႇပဵင်း လႆႈမီးမႃး ပေႃႇမႃးပဵၼ်မႃး။ ၵွပ်ႈၼႆ ၸိူဝ်းၼႆႉ တေၵႃႈဝၢၼ်ႈၵၢၼ်မိူင်းမၼ်းမူတ်းယဝ်ႉဢႃႈ။ ၶဝ်ၵေႃႈတေလႅၵ်ႈလၢႆႈဝႃႈ ၶုၼ်မိူင်းၼႆႉ ပိင်ႇၺႃႇၼႆႉၵေႃႈ တေလႆႈၼွၵ်ႈသေသွၼ်လိၵ်ႈမၢၼ်ႈၼႆႉ လိၵ်ႈၸိူဝ်ႉၽႂ်ၶိူဝ်းမၼ်း လိၵ်ႈပေႃႈၽႂ်မႄႈမၼ်းၵေႃႈ ႁႂ်ႈလႆႈသွၼ်ယဝ်ႉဢႃႈ။ ၼႆႉ လွတ်ႈလႅဝ်းသဝ်းၶေႃ ၸင်ႇတႄႇၼႃႇ။ ၵူၺ်းၼႃႇ ပေႃးသူၵဝ်ႁဝ်းႁႃး ဢမ်ႇဢဝ် ဢမ်ႇဝူၼ်ႉ ႁဝ်းဢမ်ႇၸႂ်ႉတိုဝ်း လွင်ႈသုၼ်ႇလႆႈသုၼ်ႇပဵၼ် လွတ်ႈလႅဝ်းၼႆႉၵေႃႈ ဢမ်ႇလႆႈ။ မိူၼ်ၼင်ႇၵူၼ်းႁဝ်း မိုဝ်းတင်းတိၼ်ၼႆႉ သူၸဝ်ႈပေႃးလၢတ်ႈမိုဝ်းတင်းတိၼ်ၼႆႉ ပွင်ႇၸႂ်ငၢႆႈငၢႆႈ မၼ်းၵေႃႈလၢတ်ႈတႃႁူၼေႃႈ။ မိုဝ်းတင်းတိၼ်ၼႆႉ လွင်ႈၶဝ်ႈတၢင်းတိုဝ်းၶဝ် ဢမ်ႇမိူၼ်ၵၼ်ၶႃႈ။ တိၼ်ၼႆႉ ပဵၼ်တႃႇတေႃႉတူၼ်တူဝ်လူင်ႁဝ်း ၵႂႃႇၸူးတီႈႁဝ်းၶႂ်ႈၵႂႃႇၼၼ်ႉဝႆႉ။ ၽႅဝ်ယဝ်ႉဢဝ်လႆႈၼႆ တိၼ်ၼႆႉ ဢမ်ႇၸၢင်ႈၺွပ်းဢဝ်လႆႈၶႃႈဝႆႉ။ မိုဝ်းဢမ်ႇပႃးၼႆ ဢမ်ႇဢဝ်လႆႈ။ မိူဝ်ႈလဵဝ် ဢုပတေႇဝၢၼ်ႈမိူင်းႁဝ်း ဢွၼ်ၵၼ်ဢုပ်ႇယူႇဢေႃႈ။ သင်ဝႃႈတႅမ်ႈၼိူဝ်ၸေႈသေၵူၺ်းလႄႈ ဢမ်ႇမီးႁဵတ်းၵၢၼ်တူဝ်ထူပ်းလႆႈၼႆၵေႃႈ ဢမ်ႇပွင်ႇၸႂ်။ ၸႂ်ႈမႃး ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈသမ်ႉလူဝ်ႇပွင်ႇၸႂ်ဝႃႈ ဢၼ်ၼႆႉပဵၼ်သုၼ်ႇလႆႈသုၼ်ႇပဵၼ် ဢၼ်ဝႃႈၼၼ်ႉ တႅမ်ႈဝႆႉၵေႃႈလီ ဢမ်ႇတႅမ်ႈၵေႃႈလီ ၶုၼ်မိူင်းၼၼ်ႉ မၵ်းမၼ်းၵေႃႈလီ ဢမ်ႇမၵ်းမၼ်းၵေႃႈလီ သုၼ်ႇလႆႈသုၼ်ႇပဵၼ်ၵူၼ်းဝႃႈ မိူၼ်ႁဝ်းၵိၼ်ၶဝ်ႈ ပေႃးဢမ်ႇၵိၼ်ၶဝ်ႈ ဢမ်ႇယူႇလႆႈလႄႈ ၵႃႈလႆႈၵိၼ်ၼၼ်ႉ ပေႃးၶႂ်ႈသိုပ်ႇပဵၼ်ၸိူဝ်ႉၶိူဝ်းၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ ၵၢၼ်သွၼ်ႁဵၼ်းလိၵ်ႈလၢႆးၸိူဝ်ႉၶိူဝ်းၸဝ်ႈၵဝ်ႇ ႁႂ်ႈပဵၼ်ၸၼ်ႉလိၵ်ႈလၢႆးလႄႈပိင်ႇၺႃႇၼႆႉ ၵႃႈတေလႆႈႁဵတ်းဢၼ်ၼႆႉ မိူၼ်ၵိၼ်ၶဝ်ႈၼႆႉ ႁူႉတတ်းတေလႆႈႁဵတ်းဢၼ်ၼႆႉ ယႃႇပေမုင်ႈမွင်းၽႂ်ၸႂ်ႉသေ ၸင်ႇႁဵတ်း။ ႁဝ်းၸပ်းယေႃးၵႃႇပၼ်မႃး သရႃႇမႃး တေႃႇထိုင်မိူဝ်ႈလဵဝ်ၼႆႉ ပေႃးပိူၼ်ႈၸႂ်ႉ ၼိုင်ႈႁိူၼ်းၼိုင်ႈၵေႃႉ ဢမ်ႇမႃးဢမ်ႇလႆႈဢိူဝ်ႈ ၼႆၸင်ႇ ႁဝ်းၶႂ်ႈႁဵတ်းၼႆႉ ပဵၼ်ထၢတ်ႈၸႂ်ၶီႈၶႃႈလူင်ဢမၢၼ်ႇၼၼ်ႉၼႃႇ။ ၵွပ်ႈၼႆ လုၵ်ႉၽိုၼ်ႉဢၼ်ဝႃႈၼၼ်ႉ ယႃႇပေၵႂႃႇဝူၼ်ႉတီႈၸၼ်ႉဝၢၼ်ႈၸၼ်ႉမိူင်းလူင်ၼၼ်ႉ၊ လုၵ်ႉၽိုၼ်ႉတီႈမႃးႁူဝ်ၸႂ်၊ လုၵ်ႉၽိုၼ်ႉတီႈတၢင်းႁူႉ၊ လုၵ်ႉၽိုၼ်ႉတီႈလၢႆးႁဵတ်းလၢႆးသၢင်ႈၸဝ်ႈၵဝ်ႇလႄႈ ၶႂ်ႈဝႃႈၼႆၶႃႈၼႆႉ။ ၵွပ်ႈၼႆ ဢၼ်ၼႆႉ ပေႃးတူၺ်းဢၢၼ်ႇမႃး မၢင်ၸိူဝ်းပေႃးသုတ်းၼွၼ်းဢႃႈ။ ၸင်ႇဝႃႈတီႈၼႆႈၼႆႉ ပေႃးဝႃႈၼႂ်းၵမ်ႇၽႃႇၼႆႉ ပိူၼ်ႈတႅၵ်ႈလွင်ႈႁူႉၼႆႉ ၶဝ်မီး HDI ၼႆၶႃႈ၊ Human Development Index ဝႃႈ တႄႇဢဝ်လွင်ႈငိုၼ်းၶဝ်ႈမီးၵႃႈႁိုဝ်ဝႃႈ၊ သုတ်ႉၵူၼ်းဢၼ်ၶိုၼ်ႈလႆႈၸၼ်ႉငဝ်ႈၸၼ်ႉၵၢၼ်ၸၼ်ႉသုင်မီးၵႃႈႁိုဝ်ဝႃႈ၊ သုတ်ႉၵူၼ်းမေႃလိၵ်ႈၼႃႇ ၼႂ်းၵူၼ်းပၢၼ်ၵူၼ်းထဝ်ႈ adult literacy ratio ဝႃႈ၊ ၸူဝ်ႈသၢၵ်ႈၶၢတ်ႈလမ်းဝႃႈ expectancy of life ဝႃႈ ၵူၼ်းၶဝ်ၼႆႉ ၶဝ်ယူႇလႆႈ သၢၵ်ႈတၢင်းၶဝ်မီးၵႃႈႁိုဝ်ဝႃႈ၊ ငိုၼ်းၶဝ်ႈၶဝ်မီးၵႃႈႁိုဝ်ဝႃႈ၊ ၵူၼ်းဢသၢၵ်ႈယႂ်ႇၸိူဝ်းၼၼ်ႉ မေႃလိၵ်ႈဝႆႉၵႃႈႁိုဝ်၊ ၵူၼ်းမိူင်းၶဝ်တင်းသဵင်ႈ လဵၵ်ႉတေႃႇယႂ်ႇၼႆႉ သမ်ႉတႄႇဢဝ်ၸၼ်ႉငဝ်ႈ ၸၼ်ႉၵၢင် ၸၼ်ႉသုင်ၼၼ်ႉ သုတ်ႉဢၼ်မေႃမၼ်း ဢၶျူဝ်းမေႃလိၵ်ႈမၼ်းၼႆႉ မီးၵႃႈႁိုဝ်ၼႆ ပိူၼ်ႈႁဵတ်းၼၼ်ႉ ၼပ်ႉတႅၵ်ႈလႄႈ ပေႃးမႃးလႅပ်ႈတူၺ်း တင်းမိူင်းႁဝ်းၼႆႉဝႃႈ လူင်ပွင်ၸိုင်ႈမိူင်းႁဝ်းၼႆႉဝႃႈ ဢမ်ႇပေႃးၶျွင်ႉၵဝ်ဝႃႈ တႄႇဢဝ်တီႈ ပႃႇၵိသတၢၼ်ႇၶဝ် ဢိၼ်ႇတိယၶဝ် သီႇရိလင်ႇၵႃႇၶဝ် ပင်းၵလႃးတဵတ်ႉၶဝ် ၵႂႃႇတေႃႇထိုင် ပရူႇၼၢႆး တင်းဢေးသျၢၼ်း 10 မိူင်း မီး 16 မိူင်းၼၼ်ႉဝႃႈ ပေႃးမႃးတႅၵ်ႈၼႆ မိူင်းမၢၼ်ႈႁဝ်းၼႆႉဝႃႈ ၶၢတ်ႈလမ်းၸူဝ်ႈဢသၢၵ်ႈၼႆႉ မီးတီႈမၢႆ 12 ဝႃႈ ၼႂ်း 16 မိူင်းၼၼ်ႉ မီးမၢႆ 12 ဝႃႈ။ ပေႃးဝႃႈႁဝ်းဢဝ်လွင်ႈၵူၼ်းၸိူဝ်းယႂ်ႇဢသၢၵ်ႈမေႃလိၵ်ႈၼၼ်ႉၼႆဝႃႈ ၶဝ်တေဢဝ်ပႃးၵျွင်းၸဝ်ႈမုၼ်ၸိူဝ်းၼႆႉ တင်းမူတ်းၵႂႃႇၼေႃႈ။ ပေႃးပဵၼ်ၸဝ်ႈသြႃႇသင်ႇၶႃႇ မုၼ်ၸဝ်ႈတင်းမုၼ်ၸၢင်းၼႆႉ မေႃလိၵ်ႈၵူႈၵေႃႉၼၼ်ႉ မၢႆ မီးတီႈၸၼ်ႉမၢႆ 8 ဝႃႈ ၸၼ်ႉၶၵ်ႉၼၼ်ႉမီးပႅတ်ႇ ပွင်ႇဝႃႈၸၼ်ႉမၼ်းသုင်ဝႆႉဝႃႈ မိူင်းႁဝ်းၼႆႉ။ ၼႆသေမႃးလႃႈဝႃႈ သမ်ႉၶိုၼ်း ပေႃးမႃးတူၺ်းၶိုၼ်း ဢၼ်ယူႇလႆႈႁူင်းႁဵၼ်းၼႆႉ မီးၵႃႈႁိုဝ်လႄႈ သုတ်ႉမၼ်းမီးမၢႆ 9 ဢႃႈ။ ငိုၼ်းၶဝ်ႈမိူင်းမႃးၼႆႉ သမ်ႉမီးၵႃႈႁိုဝ်။ ၼႂ်း 16 မိူင်းၼႆႉ တူၵ်းမီးမၢႆ 15 သမ်ႉဝႃႈ တိုၵ်ႉၵျႃႉဝႆႉယူႇ။ ဢၼ်ၼႆႉပဵၼ်ၸွမ်းၼင်ႇၼႂ်းလိၵ်ႈၵမ်ႇၽႃႇၼႃႇ၊ ၼႂ်းလိၵ်ႈၵမ်ႇၽႃႇ ပိုၼ်းဝႆႉ။ ၵူၺ်းၼႆႉ ဝႃႈႁိုဝ်ၵေႃႈယဝ်ႉယဝ်ႉဝႃႈ ပေႃးမႃးတႄႇတင်း ပႃႇၵိတ်ႉသတၢၼ်ႇၶဝ် ပႅင်းၵလႃးတဵတ်ႉၶဝ် ၸိူဝ်းၼႆႉတႄႉ မိူင်းႁဝ်းၼႆႉတႄႉ ၵၢၼ်မေႃလိၵ်ႈလႄႈသင်ဝႃႈ ၵၢၼ်ၸူဝ်ႈသၢၵ်ႈယိုၼ်းယၢဝ်းလႄႈသင်ၼေႃႈ လွင်ႈငိုၼ်းၶဝ်ႈလႄႈသင် ႁဝ်းၼႆႉတိုၵ်ႉၶႂ်ႈၵျႃႉလိူဝ်ပိူၼ်ႈဝႆႉယူႇဝႃႈ။ ၵူၺ်းၼႃႇ ႁဝ်းၵုမ်ႇလီႁၢၼ်ႉၸႂ်တေႃႇၸိူင်ႉၼႆသေ မၼ်းဢမ်ႇပဵၼ်လႆႈ မၼ်းဢမ်ႇယဝ်ႉလႆႈၼေႃႈ။ ၶိုၼ်းထႅင်ႈဢၼ်ၼိုင်ႈ ပေႃးတႅတ်ႈတူၺ်း မိူဝ်ႈပၢၼ် ၵႃႈပၢၼ်ပဵၼ်ၶီႈၶႃႈၼႆႉ တင်းၵႃႈပၢၼ်မိူဝ်ႈလွတ်ႈလႅဝ်းၼႆႉၵေႃႈ ပေႃးမႃးတူၺ်းၼႆဝႃႈ မိူဝ်ႈၵႃႈပၢၼ်ၶီႈၶႃႈ ၵႃႈပၢၼ်ဢိင်းၵလဵတ်ႈၼၼ်ႉၼႆႉ ဢၼ်ႁူႉတၢင်းမေႃလိၵ်ႈလၢႆးၼႆႉဝႃႈ ယွၼ်ႉၵွပ်ႈပိူဝ်ႈၶုၼ်ဢိင်းၵလဵတ်ႈၶဝ်ၼႆႉ ၵူၺ်းသွၼ်ပၼ်ႁႂ်ႈၵူၼ်းမိူင်းႁဝ်းပဵၼ်ၸရေးၵူၺ်းဝႃႈ။ ၵႃႈပၢၼ်ဢိင်းၵလဵတ်ႈၼႆႉ ပေႃးမေႃလိၵ်ႈမႃး တႃႇႁဵတ်းၸရေး လႆႈႁဵတ်းပဵၼ်ၵူၼ်းၸႂ်ႉတီႈလုမ်း ပဵၼ်ၵူၼ်းၸႂ်ႉပၢႆလိၼ်ပၢႆမိုဝ်းၼႃႈၽိူၵ်ႇၶဝ်ၵူၺ်းလႄႈ ပိူၼ်ႈႁွင်ႉဝႃႈ ပၢႆးႁူႉမေႃၶီႈၶႃႈ ၸုၼ်ႇပိၺ်ႇၺႃႇယေးဝႃႈ။ သွၼ်တႃႇႁႂ်ႈပဵၼ်ၵူၼ်းၸႂ်ႉလႄႈ ပွင်ႇဝႃႈပဵၼ် သွၼ်တႃႇႁႂ်ႈပဵၼ်ၶီႈၶႃႈၵူၺ်းဝႃႈ။ ပေႃးၸိူင်ႉၼႆ မိူဝ်ႈလဵဝ်သမ်ႉ သွၼ်တႃႇႁႂ်ႈပဵၼ်သင်၊ သွၼ်တႃႇႁႂ်ႈပဵၼ်ၽူႈပိူင်ႇၼႆႉ၊ သွၼ်တႃႇႁႂ်ႈပဵၼ်ၵွၼ်းၼိုင်ႈၼႆႉ၊ သွၼ်တႃႇႁႂ်ႈပဵၼ်ၸေႇဝိၼ်းၼႆႉ။ ဝူၼ်ႉတူၺ်းလီလီလႄႈ ပေႃးဝႃႈႁဝ်းၶႃႈမေႃမႃးတႅၵ်ႈၵၼ်ၸိူင်ႉၼႆ လူင်ပွင်ၸိုင်ႈသမ်ႉဝႃႈလူဝ်ႇ ဢၼ်ၶဝ်ႁဵတ်းမႃးၼႆႉ ဢမ်ႇၸႂ်ႈၸႂ်လၢႆးမၼ်းၼႃႇ၊ ၶဝ်တင်းလီမူၼ်ႉမႄးမႂ်ႇမႂ်ႇလႄႈ ၶဝ်ၵေႃႈပဵၼ်မႂ်ႇမႂ်ႇ ႁဝ်းၵေႃႈပဵၼ်မႂ်ႇမႂ်ႇလႄႈ ငဝ်းလၢႆးတိုဝ်ႉတၢင်းမၼ်း မႃးပဵၼ်သုၼ်ၼင်ႇၵၼ် မိူၼ်ၵၼ်ဝႆႉ။ သုၼ်ၼင်ႇၵၼ် မိူၼ်ၵၼ်ဝႆႉ။ ၸင်ႇဝႃႈ ပေႃးဝႃႈ လူင်ပွင်ၸိုင်ႈ မိူဝ်ႈလဵဝ် ၶဝ်မူၼ်ႉမႄး 5 ၶူပ်ႇ 6 ၶူပ်ႇ တႄႇယူႇၸွမ်း 3 ၶူပ်ႇ တီႈဢဝ်ၵႂၢမ်းပေႃႈၵႂၢမ်းမႄႈၶဝ်ၸႂ်ႉ၊ ႁဝ်းၵေႃႈ 3 ၶူပ်ႇ 4 ၶူပ်ႇ ဢဝ်ၵႂၢမ်းပေႃႈၵႂၢမ်းမႄႈႁဝ်း ဢဝ်ၸႂ်ႉလုၵ်ႈလၢင်းႁဝ်း၊ 6 ၶူပ်ႇမႃး ၸင်ႇႁဝ်းၶိုၼ်းသွၼ်ၶိုၼ်း တင်းၵႂၢမ်းပေႃႈမႄႈႁဝ်းၼႆတႄႉ ႁဝ်းၵေႃႈ တေၸၢင်ႈၽဵင်ႇပဵင်းလႆႈ ၼင်ႇပိူၼ်ႈဢေႃႈ။ ပေႃးႁဝ်းဝူၼ်ႉပၼ်ၸိူင်ႉၼႆၼႆၼႆႉ ဢၼ်ၶႃႈဢမ်ႇတႅမ်ႈတႃႇတေလၢတ်ႈၼႆႉ မၼ်းမီးၼမ်ၶႃႈ၊ မီးပဵၼ်သွင်သၢမ်ၼႃႈ ၵူၺ်းၼႃႇ။ ဢၼ်ၶေႃႈလမ်ႇလွင်ႈသုတ်း ၶႂ်ႈလၢတ်ႈၼႆႉလႄႈ ၵွပ်ႈပိူဝ်ႈသင် ၶၢဝ်းယၢမ်းမၼ်းၵေႃႈၼေႃႈ တူၺ်းယၢမ်းမၼ်းၼႆႉ ၶႃႈၶႂ်ႈဝႃႈ ဢႃးၼႃႇ ပီႈၼွင်ႉႁဝ်းၶဝ် ပေႃးလူဝ်ႇလၢတ်ႈ ႁဝ်းမီးယိၼ်းလၢတ်ႈပႅတ်ႈ ႁဝ်းသုမ်းလၢတ်ႈလႆႈ။ ၶေႃႈၵမ်းလိုၼ်းသုတ်းၼႆႉ ဢၼ်ၶႂ်ႈဝႃႈၼႆႉ ဝႃႈသင်လႃႇ ဢၼ်လွင်ႈၵၢၼ်မေႃလိၵ်ႈၼႆႉ လူဝ်ႇလႆႈဢွၼ်ၵၼ်ၶဝ်ႈၸႂ်သေ ႁဵတ်းမိူၼ်ၼင်ႇၵၢၼ်လုၵ်ႉၽိုၼ်ႉဢၼ်ၼၼ်ႉသေ ႁဵတ်းတူဝ်ထူပ်းယဝ်ႉ။ ဢမ်ႇမီးၵျွင်းၽၼ်းမႆႉပူၵ်ႇမႆႉသၢင်းဢၼ်ၼႆႉ ႁဵတ်းသုမ်ႉဢွၼ်ႇၼႆႉ သွၼ်ၵၼ်ၵႂႃႇၵေႃႈလႆႈဢေႃႈ။ ႁူင်းႁဵၼ်းတီႈတႃႇတေမေႃလိၵ်ႈၼႆႉ မၼ်းဢမ်ႇၵပ်းယႂ်ႇၶိုၵ်ႉၶၢႆး၊ မၼ်းလူဝ်ႇမီးမေႃသွၼ်ၵေႃႉပၼ်ၼႄတၢင်းလႄႈ လုၵ်ႈႁဵၼ်းၵေႃႈႁပ်ႉဢဝ်။ ထိုင်ၸိူင်ႉဝႃႈ ဢၼ်မႂ်းႁဵတ်းၼႆႉ သမ်ႉၶိုၼ်းၵႂႃႇတင်းလူင်ပွင်ၸိုင်ႈၶဝ် ဢမ်ႇတုမ်ႉၵၼ်ၼႃႇၼႆ မိူဝ်ႈလူင်ပွင်ၸိုင်ႈၶဝ်သွၼ်ၵေႃႈသွၼ်၊ မိူဝ်ႈၶဝ်ဢမ်ႇသွၼ်ၼၼ်ႉ ႁဝ်းသမ်ႉသွၼ်ၼႆ၊ မိူဝ်ႈၶဝ်ဢိုတ်းႁဵၼ်းၼႆ ႁဝ်းသွၼ်လႆႈ။ တႄႇဢဝ်ထၢတ်ႈၸႂ်မဵဝ်းဢၼ်ဝႃႈ လႆႈတိုဝ်ႉတၢင်းမၼ်း သုၼ်ႇမၼ်းမီးမွၵ်ႈၵႃႈႁိုဝ်ၵေႃႈ တေႁုပ်ႈဢဝ်သေ ႁဵတ်းတႃႇလုၵ်ႈလၢၼ်ၸိူဝ်ႉၶိူဝ်းႁဝ်း ၼင်ႇႁိုဝ်ၸိူဝ်ႉၶိူဝ်းႁဝ်း ဝၼ်းမိူဝ်းၼႃႈ ပေႃးတေၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းၶႃႈၸၢင်ႈႁဵတ်းၵႂႃႇပၼ်လႆႈ လၢႆးမၼ်းမီးၼမ်ယူႇ။ ဢၼ်ယၢပ်ႇသေပိူၼ်ႈၼႆႉတႄႉဝႃႈ ၶဝ်ဝႃႈဝႆႉ ၵူၼ်းမိူဝ်ႈလဵဝ်ၼႆႉ ဢမ်ႇပေႃးလူလိၵ်ႈဝႃႈ၊ ၶဝ်ၵူၺ်းတူၺ်းလိၵ်ႈဢၼ်ႁူဝ်ဢမ်ႇႁၢင် လိၵ်ႈဢၼ်တေမီးၽွၼ်းလီၼႆႉ ၶဝ်ဢမ်ႇတူၺ်းဝႃႈ။ ၵမ်ႈၼမ် ဢၼ်ၸိူဝ်းႁဵတ်းမေႃသွၼ်ၵေႃႈ ပဵၼ်မေႃသွၼ်ဢၼ်ဢမ်ႇလူလိၵ်ႈ၊ ပဵၼ်မေႃသွၼ်ဢမ်ႇၶတ်းၸႂ်လူလိၵ်ႈ၊ ယဝ်ႉၵေႃႈ သမ်ႉပဵၼ်ဢၼ်ၵေႃႉဢမ်ႇႁတ်းႁၢၼ်ဝႃႈ။ လွင်ႈဢၼ်ဢမ်ႇႁတ်းႁၢၼ် ဢၼ်ၵူဝ် ဢၼ်ၶီႈယၢၼ်ႈၼႆႉ မၼ်းႁဵတ်းပဵၼ်လွင်ႈႁႂ်ႈႁဝ်းတူၵ်းသုမ်းဢေႃႈ။ မၵ်းၵႆႈဝႃႈ လွင်ႈမီးမေႃးႁၼႃႇ ၸၢင်ႈဢိုတ်းပႅတ်ႈၺၢၼ်ႇပိင်ႇၺႃႇ လွင်ႈႁဵၼ်းသွၼ်ႁႂ်ႈႁဝ်းပဵၼ်ၵူၼ်းၶိုၼ်ႈယႂ်ႇၼၼ်ႉ မၼ်းဢိုတ်းပႅတ်ႈသၢႆတၢင်းႁဝ်းလႆႈၼၼ်ႉဝႃႈ။ လွင်ႈၶီႈယၢၼ်ႈၵူဝ်ၼႆႉၵေႃႈ ပဵၼ်လွင်ႈတၢင်းဢိုတ်းပႅတ်ႈသဵၼ်ႈတၢင်း တႃႇတေၶိုၼ်ႈယႂ်ႇမႂ်ႇသုင်ဢေႃႈဝႃႈ။ ၵွပ်ႈၼႆ ပေႃးၵူၼ်းၵေႃႉလႂ်ၵေႃႈယဝ်ႉ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ တီႈဢေႇသုတ်းၼႆႉ ဢဝ်ၵႆႇဢၼ်မႃးတႅၵ်ႈၵေႃႈ တင်းလႆႈဢေႃႈ။ ၵႆႇႁဵတ်းသင်လႃႇ၊ ၵႆႇၼႆႉတေၶႆႇ၊ ၶႆႇဢွၵ်ႇမႃး ၶႆႇလဵင်ႉတင်းၵမ်ႇၽႃႇတင်းသဵင်ႈၼႆႉ ၶႆႇတင်းသဵင်ႈၼႆႉ ဢမ်ႇပဵၼ်မႃးတူဝ်ၵႆႇလႆႈ။ ၵႆႇဢၼ်ပဵၼ်မႃး ၶႆႇဢၼ်ပဵၼ်မႃးၵႆႇၼႆႉ လႆႈမီးတၢင်းႁတ်းႁၢၼ် ဢဝ်သူပ်းလႅမ်မၼ်း ၸီႉတီႈပိူၵ်ႇၶႆႇၼၼ်ႉပႅတ်ႈဢေႃႈ။ မႃးဢဝ်ပိၵ်ႇမၼ်း ၽတ်းပႅတ်ႈႁႂ်ႈ ၵွၵ်းၶႆႇပိူၵ်ႇၼႃၼၼ်ႉ တႅၵ်ႇပႅတ်ႈသေလႄႈ ၸင်ႇၽုတ်းဢွၵ်ႇပဵၼ်လႆႈ ၵႆႇဢွၼ်ႇမႃးဝႆႉ။ ၼႂ်းၵႆႇဢွၼ်ႇ ၵူႈတူဝ်ၵူႈတူဝ်ၼၼ်ႉသမ်ႉ ဢိင်လူၺ်ႈ ငူးၶဝ် ၵဝ်ႉၶဝ် ၶုင်ႉၶဝ် ၵူႈလွင်ႈလွင်ႈ ဢိၵ်ႇပႃး ၵူၼ်းလေႃးၽ ၵူၼ်းသူပ်း ၽီၽၢႆႉၽီလူးၶဝ် ၸိူဝ်းၼႆႉသေလႄႈ ၵႆႇၵူႈတူဝ် ဢၼ်ၵိူတ်ႇဢွၵ်ႇ တႅၵ်ႇဢွၵ်ႇတီႈပိူၵ်ႇၶႆႇမႃးၵေႃႈ ဢမ်ႇပဵၼ်ၵႆႇမႃးလႆႈ။ ႁႂ်ႈပေႃးပဵၼ်ၵႆႇမႃးၶၼ်ႁိူၼ်းၼိုင်ႈတူဝ်ၼႆႉ မၼ်းလႆႈလတ်းၽၢၼ်ႇမႃး တၢင်းယၢပ်ႇၽိုတ်ႇၼမ်တႄႉတႄႉ။ ဢၼ်လီႁၢႆႉသေပိူၼ်ႈၼႆႉ သူတူၺ်းလူး၊ ၶႆႇတင်းၼမ်လူင်ၼႆႉ ၶႆႇၵမ်ႈၼမ်ၼႆႉ လႆႈၶၢမ်ႇသႂ်ႇၶဝ်ႈၼႂ်းၼမ်ႉမႆႈ တူမ်ႈသေပဵၼ်တၢင်းၵိၼ်ပိူၼ်ႈၵႂႃႇ။ ၶႆႇဢၼ်ဢမ်ႇသႂ်ႇၼႂ်းမေႃႈၼမ်ႉမႆႈ တူမ်ႈပဵၼ်ၶႆႇသုၵ်းၼၼ်ႉၵေႃႈ သမ်ႉပဵၼ်ၶႆႇဢၼ်တွၵ်ႇသေလႄႈ ပွႆႇၶဝ်ႈၼႂ်းမေႃႈၶၢင်သေ ၶူဝ်ႈၼမ်ႉပႅတ်ႈလႄႈ ၶူဝ်ႈၼမ်ႉမၼ်းပႅတ်ႈလႄႈ လႆႈလူႉႁၢႆတၢႆၵႂႃႇပႅတ်ႈဝႃႈ။ ၵွပ်ႈၼႆ ပဵၼ်ၵႆႇဢွၼ်ႇၼိုင်ႈတူဝ် ဢၼ်လႆႈလဵင်ႉတၢင်းႁတ်းႁၢၼ်ၼႆႉ ၽိုတ်ႉပိုၵ်ႇၼင်ၼႃသေ ဢွၵ်ႇမႃးပဵၼ်ၵႆႇၼိုင်ႈတူဝ်ၼႆႉ မၼ်းယၢပ်ႇတႄႉတႄႉ။ ပေႃးတၢင်းဝႃႈ မၼ်းဢမ်ႇႁတ်းဢဝ်သူပ်းလႅမ်မၼ်းၸီး ပိုၵ်ႇၼင်ၼႃ ၽိုတ်ႉဢွၵ်ႇလႆႈ လွင်ႈတၢင်းဢၼ်သုမ်ႇငမ်းတဵၵ်းတဵင်မၼ်းဝႆႉသေလႄႈ ႁႂ်ႈပူၼ်ႉဢွၵ်ႇလႆႈၸိုင် ၵႆႇဢၼ်ဝႃႈၼၼ်ႉ ဢမ်ႇပဵၼ်မႃးလႆႈ။ ၼႆသေမႃးလႃႈ ထႅင်ႈၶေႃႈၼိုင်ႈ လီလႆႈဝူၼ်ႉၼႆႉ ၶႆႇၵႆႇၵူႈဢၼ်ၵူႈဢၼ်ၼႆႉ မီးၼမ်ႉဢူၼ်ႈဢူၼ်ႈလိူင်လိူင်ဢၼ်ၼႆႉလႄႈ မီးၼမ်ႉသႂ်သႂ်ၽိူၵ်ႇၽိူၵ်ႇဢွၼ်ႇဝႆႉ။ ၼႆႉမၼ်းၼႄဝႃႈပဵၼ်ၼမ်ႉၵတ်ႉ၊ ၼႆႉမၼ်းဝႃႈပဵၼ်ၼမ်ႉၵတ်ႉ တႃႇတေပဵၼ်တူဝ်ၸႂ်သေ ပဵၼ်တူဝ်ၵႆႇသေ ပႂ်ႉပႃးၸိူဝ်ႉၶိူဝ်းမၼ်းလႆႈ။ သင်ၸိူင်ႉဝႃႈ ၼမ်ႉၶႆႇၵႆႇ ဢၼ်မီးၼႂ်းၶႆႇၼၼ်ႉ ဢမ်ႇၶႂ်ႈလႅၵ်ႈလၢႆႈသေ ဝႆႉမၼ်းၸိူင်ႉၼႆ ဢမ်ႇၶၢႆႉတီႈယူႇမၼ်းၸိုင်ဝႃႈ တႃႇတေယဵၼ်းပဵၼ်ၵႆႇမႃးၵေႃႈ ဢမ်ႇမီး။ ၵွပ်ႈပိူဝ်ႈၼႆ တႃႇႁႂ်ႈလုၵ်ႉတီႈၶႆႇပိူၵ်ႇၼႃဢၼ်ၼိုင်ႈ ႁႂ်ႈပဵၼ်ၵႆႇၼိုင်ႈတူဝ် မီးတူဝ်မီးၸႂ်မႃးၼၼ်ႉ တေလႆႈမီးတၢင်းႁတ်းႁၢၼ် တေႃႇသူႈတေႃႇထၢတ်ႈဢုၼ်ႇထၢတ်ႈမႆႈ ဢၼ်မႃးလႆႈၶၢမ်ႇငမ်း ၼႆသေဢမ်ႇလႃႈ တေလႆႈလွတ်ႈၸၢတ်ႈပၢၼ်ဢၼ်ၶၢမ်ႇတူမ်ႈ၊ တေလႆႈလွတ်ႈၸၢတ်ႈပၢၼ်ဢၼ်တွၵ်ႇသေလႄႈ ၶူဝ်ႈၶဝ်ႈၼႂ်းမေႃႈၼမ်ႉမၼ်း ၼႆသေဢမ်ႇလႃႈ တေလႆႈမီးပႃး တၢင်းၼႂ်းၼၼ်ႉ ဢိင်လူၺ်ႈထၢတ်ႈဢုၼ်ႇထၢတ်ႈမႆႈသေလႄႈ လူဝ်ႇမီးႁႅင်းႁတ်းၽိုတ်ႉဢွၵ်ႇ။ ၵွပ်ႈၼႆ ၼင်ႇႁိုဝ်လုၵ်ႈလၢၼ်ႁဝ်းတင်းသဵင်ႈၸိူဝ်းၼၼ်ႉ ပေႃးတေၸၢင်ႈပႂ်ႉပႃးသၢႆၸိူဝ်ႉႁိူၼ်းငိူၼ်ႈၶိူဝ်းႁဝ်း ဝၼ်းမိူဝ်းၼႃႈသေလႄႈ ပဵၼ်ၵူၼ်းလၵ်းၵူၼ်းလႅမ်မႃးၼၼ်ႉ တေပဵၼ်ပုၼ်ႈၽွၼ်းၽႂ်ၼႆ လွတ်ႈထၢမ်ယဝ်ႉ။ ပဵၼ်ပုၼ်ႈၽွၼ်းပေႃႈႁဝ်းမႄႈႁဝ်းလႄႈ ႁႂ်ႈႁဝ်းၶဝ်တင်းသဵင်ႈၼႆႉ ဢွၼ်ၵၼ်ပဵၼ်ပေႃႈလီမႄႈလီ ပေႃႈမႄႈဢၼ်ႁူႉပုၼ်ႈၽွၼ်း၊ ပေႃႈမႄႈဢၼ်မေႃပွင်ႇၸႂ်ၼိူဝ်လုၵ်ႈလၢင်း၊ ပေႃႈမႄႈဢၼ်မေႃလီၶႄသင်ႇသွၼ်ႁႂ်ႈလုၵ်ႈလၢင်းႁဝ်းပဵၼ်ၵူၼ်းလၵ်းလႅမ်သႅမ်ၵႃႈမႃးၼၼ်ႉ လီလႆႈႁဵတ်းဢေႃႈ။ ၵူၺ်းၼႃႇ ၶေႃႈပၢမ်ႉထိုင်ဢၼ်ၼိုင်ႈ ၸိူဝ်းပဵၼ်မေႃလိၵ်ႈယဝ်ႉၵေႃႈလႆႈသင်၊ မေႃလိၵ်ႈၶႂ်ႈမေႃလိၵ်ႈဢၼ်လႂ်ၵေႃႈယဝ်ႉ၊ ၼႆသေၼႃႇ ပဵၼ်မေႃသွၼ်သေၵေႃႈယဝ်ႉဝႃႈ ၵူၼ်းၵေႃႉၼႆႉ ယွၼ်ႉၵွပ်ႈမေႃလိၵ်ႈၵူၺ်းသေလႄႈ ဢမ်ႇႁဵတ်းႁႂ်ႈမိူင်းၵူၼ်းၼႆႉ ၶိုၼ်ႈယႂ်ႇမႂ်ႇသုင်လႆႈဝႃႈ။ ႁဝ်းတႄႉ ဢွၼ်ၵၼ်မေႃတဵၵ်းတဵင်သေဝႃႈ ဢမ်ႇႁူႉလိၵ်ႈၼင်ႇတႃတၼ်း ဢမ်ႇဢၢၼ်ႇလိၵ်ႈၼင်ႇတႃမွတ်ႇၼႆ ၵႂၢမ်းလႆႈပေႃးမႅၼ်ႈ။ ၵူၼ်းဢၼ်ဢမ်ႇမေႃလိၵ်ႈၼၼ်ႉ ယင်းဢွၼ်မေႃလိၵ်ႈၼႆ မၼ်းၵေႃႈၸႂ်လဵၵ်ႉဝႆႉ၊ ၵူၼ်းၵေႃႈထၢင်ႇလဵၵ်ႉမၼ်းဝႆႉ။ ၵူၺ်းၼႃႇ ၸိူဝ်းမေႃလိၵ်ႈယဝ်ႉသေၵေႃႈ ပေႃးဢမ်ႇၶတ်းၸႂ်လူလိၵ်ႈတူၺ်းလိၵ်ႈၵေႃႈ သမ်ႉမိူၼ်ၵၼ်တင်းၵူၼ်းဢၼ်ဢမ်ႇမေႃလိၵ်ႈၵူၺ်းၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼႆ လူဝ်ႇလႆႈၶတ်းၸႂ်ႁႂ်ႈပဵၼ်ၵူၼ်းမေႃလိၵ်ႈသေဢမ်ႇဢႃႈၼႃႇ၊ တေလႆႈၶတ်းၸႂ်ပဵၼ်ၵူၼ်းဢၼ်လူလိၵ်ႈသေ ႁၵ်ႉသႃတေႃႇလိၵ်ႈလၢႆးၵွၼ်ႇဢေႃႈဝႃႈ။ ၼႆသေဢမ်ႇဢႃႈလႃႈ ၼင်ႇႁိုဝ်ၸူဝ်ႈပၢၼ်ပေႃးတေၶိုၼ်ႈယႂ်ႇမႂ်ႇသုင်ၼႆႉ ၸူဝ်ႈပၢၼ်ၵူၼ်းဢၼ်ဝႃႈၼၼ်ႉဝႃႈ တေလႆႈပဵၼ်လုၵ်ႈႁဵၼ်းလီလူင်တေႃႇၸူဝ်ႈၸွမ်းမိူင်းၵူၼ်းၼႆႉ တေမၢၵ်ႈမူၼ်းၶိုၼ်ႈယႂ်ႇမႂ်ႇသုင်လႆႈဝႃႈ။ ပေႃးႁဝ်းၶဝ်ၵူႈၵေႃႉၼႆႉ ဢမ်ႇၶတ်းၸႂ်ပဵၼ်လုၵ်ႈႁဵၼ်းလီလူင်တေႃႇၸူဝ်ႈ မေႃတႅမ်ႈ မေႃတွင်း မေႃမၢႆ မေႃၵုမ်း မေႃဢဝ်တူဝ်ထူပ်းလႄႈ တွၼ်ႈသွၼ်ၼႂ်းၸူဝ်ႈပၢၼ်သေ ပိင်ႇၺႃႇ ဢၼ်ပဵၼ်ၽၢၵ်ႇၼိုင်ႈ ႁဵတ်းတူဝ်ထူပ်းသေႁူႉမႃး၊ ၽၢႆႇၼိုင်ႈ လုၵ်ႉတီႈသြႃႇၶူးသွၼ် သွၼ်ဢီႈသွင်ဢၼ်မႃး ဢမ်ႇမႃးႁူပ်ႉၵၼ်လႆႈ ႁႂ်ႈမၼ်းပဵၼ်လုၵ်ႈတဵမ်လဵဝ်ၼႆ မိူဝ်ႈလႂ်သေဢမ်ႇဝႃႈ တေမီးၼိုင်ႈၽၢၵ်ႇ ၼိုင်ႈၽၢၵ်ႇဝႆႉ။ ၵွပ်ႈပိူဝ်ႈၼႆ ၼိုင်ႈၽၢၵ်ႇဢၼ်ဝႃႈၼၼ်ႉ ၼင်ႇဢၼ်ဢမ်ႇႁွင်ႉလႆႈၼိုင်ႈလုၵ်ႈၼၼ်ႉ ႁဝ်းၶႃႈလူဝ်ႇလႆႈပွင်ႇၸႂ်ဝႃႈ သွၼ်လိၵ်ႈလၢႆးမႃးယဝ်ႉ ဢွင်ႇမႃး 14 15 တၢၼ်းၼေႃႈ၊ ဢဝ်ၶႅမ်ႉႁူဝ်ၶီႈၵႂၢႆး မႃးၽႅၼ်ၼႄဝႆႉတီႈႁိူၼ်းၼႆယဝ်ႉ။ ၵၢၼ်ငၢၼ်းၸိူဝ်ႉၸၢတ်ႈ ၵၢၼ်တၢင်းႁူႉ ၵၢၼ်ၶႂ်ႈဝၢၼ်ႈမိူင်း ၸိူဝ်ႉၶိူဝ်းၶိုၼ်ႈယႂ်ႇမႂ်ႇသုင် တဵမ်ထူၼ်ႈယဝ်ႉၼႆ ဢမ်ႇဝႃႈလႆႈ။ မၢင်ၸိူဝ်းသမ်ႉဝႃႈ ႁဝ်းတႄႉဢမ်ႇႁူႉ ပဵၼ်ၸဝ်ႈသိုၵ်းၸဝ်ႈႁၢၼ် ႁဝ်းၼႆႉလႆႈႁဵတ်းတူဝ်ထူပ်းမႃး ႁဝ်းၼႆႉႁူႉဢၼ်ၼႆႉဝႆႉၼႆ ၼႆၵေႃႈဢမ်ႇပွင်ႇ။ တေႃႇမၢင်ၸိူဝ်းတင်းဝႃႈၼႃႇ ယႃႇဝႃႈလုၵ်ႉၵႃႈလႂ်မႃး လုၵ်ႉတီႈၵွင်ပွတ်းသေမႃး ၽႂ်ပႃးၵွင်ႈၵေႃႈ မၼ်းၶႅၼ်းႁဵတ်းလူင်ဝႃႈ။ ၵွပ်ႈပိူဝ်ႈၸိူင်ႉၼႆ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼႆ ၽိင်ႈၶဵၼ်လူင်ယၢၼ်ႇသူႇႁဝ်း ၵူႈဢၼ်ၵူႈဢၼ်ၼႆႉ ၸမ်သေပိူၼ်ႈၼႆႉပဵၼ်ၶၢၼ်ႉ၊ မီးတီႈၵူႈၵေႃႉၵူႈၵေႃႉၼႆႉ ပဵၼ်တၢင်းၶၢၼ်ႉဝႆႉ ယၢၼ်ႇသူႇႁဝ်းၼႆႉ။ တၢင်းၶၢၼ်ႉၼႆႉ ပဵၼ်ၽေးၶဵၼ်လူင် တေႃႇလွင်ႈၶိုၼ်ႈယႂ်ႇ။ တၢင်းၶၢၼ်ႉၼႆႉ မၼ်းတႄႇၸၢင်ႈႁႂ်ႈၵူၼ်းႁဝ်းၶုၺ်ႈ ၵူၼ်းႁဝ်းယၢမ်ႈၼႆႉ ႁဝ်းၶႃႈလူဝ်ႇလႆႈတိုၵ်းပႅတ်ႈတၢင်းၶၢၼ်ႉ။ ၽေးၶဵၼ်ၽၢႆႇၼွၵ်ႈၼၼ်ႉ သမ်ႉပဵၼ်ယႃႈမဝ်းၵမ်ယႃႈမႃႉ ၼင်ႇႁိုဝ်ၸိူဝ်းၼႆႉ တေဢမ်ႇပဵၼ်လႆႈၵေႃႈ လူဝ်ႇဢဝ်ၵၢၼ်သွၼ်ၵၢၼ်ႁဵၼ်း ပေႃႈမႄႈတင်းသဵင်ႈၼႆႉ လူဝ်ႇမႃးဢွမ်ႇလွမ်ႈ ၽွမ်ႉသဵင်ပဵၵ်ႉပၢင်ႇၵၼ်ၼႆႉ ဢဝ်လၢႆးယဵင်ႇငႄႈဢူၼ်ႈဢွၼ်ႇသေလႄႈသင်၊ ဢဝ်လၢႆးလၵ်းလႅမ်သေလႄႈသင်၊ ဢဝ်လၢႆးလွင်ႈၽိင်ႈယၢၼ်တိုဝ်းၵမ် ဢၵျၢင်ႉသရိတ်ႉတလီသေလႄႈသင် လူဝ်ႇမႃးၶွတ်ႇၽွတ်ႈၵၼ်သေ ဢီးမၼ်းပႅတ်ႈလႄႈ။ ထိုင်ဝႃႈႁဝ်းဢမ်ႇဝူၼ်ႉတေႃႇမၼ်း ငိုၼ်းႁဝ်းၼႆႉ ႁဝ်းဝႆႉတီႈၸႂ်ႉၸၢႆႇ တေလွင်ႈပဵၼ်ဢဵၼ်ပဵၼ်ႁႅင်း ၸႂ်ႉၸၢႆႇ။ သွၼ်ဢဝ်ႁဵၼ်းဢဝ်လႄႈ လိၵ်ႈလၢႆးတႆး တႆးတင်းလၢႆဢိူၺ်း၊ တႃႇတေၶိုၼ်ႈယႂ်ႇ ဢွၼ်ၵၼ်ၶတ်းႁႅင်း ပေႃးလႆႈလႅင်းတႃ ႁဵၼ်းသွၼ်ပိင်ႇၺႃႇ လိၵ်ႈလၢႆးတႆးတႄႉ။ မွၵ်ႇၵၼ်ၽွမ်ႉၵၼ် ဢွၼ်ၵၼ်တိုၵ်းသူၼ်း ၸဵဝ်းႁူးပွင်ႇၸႂ် ၼင်ႇႁိုဝ်လုၵ်ႈလၢၼ်လႄႈ ၸိူဝ်ႉၶိူဝ်းတႆး ပေႃးၶိုတ်းလႆႈပိူၼ်ႈ ၵိုတ်းလႆႈၵမ်ႇၽႃႇ ၵွပ်ႈတႆးတူၵ်းတႅမ်ႇပဵၼ်ဝႆႉ။ လိၵ်ႈလၢႆး လိၵ်ႈလၢႆး ဢူဝ်း လိၵ်ႈလၢႆးတႆးႁဝ်းၼႆႉ ႁဵၼ်းဢဝ်သွၼ်ဢဝ်လူး ယႃႇပေသုတ်းႁူၼ် ယႃႇပေတူၼ်ႈဢၢႆလႄႈ သွၼ်ႁဵၼ်းဢဝ်ၵႂႃႇ ၸိူဝ်းပႃးပႆႇမေႃၼၼ်ႉ သွၼ်ဢဝ်ႁဵၼ်းဢဝ်လႄႈ လိၵ်ႈလၢႆးတႆး တႆးတင်းလၢႆဢိူၺ်း၊ တႃႇတေၶိုၼ်ႈယႂ်ႇ ဢွၼ်ၵၼ်ၶတ်းႁႅင်း ပေႃးလႆႈလႅင်းတႃ ႁဵၼ်းသွၼ်ပိင်ႇၺႃႇ လိၵ်ႈလၢႆးတႆးတႄႉ။ သွၼ်ဢဝ်ႁဵၼ်းဢဝ်လႄႈ လိၵ်ႈလၢႆးတႆး တႆးတင်းလၢႆဢိူၺ်း၊ တႃႇတေၶိုၼ်ႈယႂ်ႇ ဢွၼ်ၵၼ်ၶတ်းႁႅင်း ပေႃးလႆႈလႅင်းတႃ ႁဵၼ်းသွၼ်ပိင်ႇၺႃႇ လိၵ်ႈလၢႆးတႆးတႄႉ။ မွၵ်ႇၵၼ်ၽွမ်ႉၵၼ် ဢွၼ်ၵၼ်တိုၵ်းသူၼ်း ၸဵဝ်းႁူးပွင်ႇၸႂ်